မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 27 လိူၼ်ထူၼ်ႈ 3 ပီ 2026။ ၼႂ်းတွၼ်ႈၼႆႉ ႁဝ်းမႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း တႄႇဢဝ်လိူၼ်ၼႃႈၼႆႉၵႂႃႇ တီႈၼႂ်းမိူင်းထႆး ပိူၼ်ႈတေတိူဝ်းၶဵင်ႈၶႅင်ထတ်း ၵူၼ်းၸိူဝ်းဢၼ်ဢဝ်ၸိုဝ်ႈပီႈၼွင်ႉၵူၼ်းထႆးသေၵေႃႈ မႃးဢွၵ်ႇၸိုဝ်ႈႁႃႉ ဢွၵ်ႇၼႃႈဢွၵ်ႇတႃပၼ်ႁေလႄႈ ႁဵတ်းၵၢၼ်ပၢႆးမၢၵ်ႈမီးၼႆၶႃႈဢေႃႈ။ ပိူင်ဢၼ်ၼႆႉတႄႉၵေႃႈ လႅပ်ႈတေတိုၵ်ႉၶိုၵ်ႉၵမ်းသိုဝ်ႈ တွၼ်ႈတႃႇၵူၼ်းမၢၵ်ႈၵူၼ်းမီး ၵူၼ်းသထေးၶဝ်လႄႈ ၸိူင်ႉၼႆၼႃႇ။ လိူဝ်ႁဵတ်းၼၼ်ႉ တွၼ်ႈတႃႇပီႈၼွင်ႉႁႅင်းၵၢၼ်ၵေႃႈ ၸၢင်ႈတိူဝ်ႉပႃးမိူၼ်ၵၼ်ၼေႃႈ။ ႁဝ်းမႃးႁပ်ႉထွမ်ႇတူၺ်းၵႂႃႇ လွင်ႈတၢင်းလၢႆးႁူဝ်ယွႆႈယႅမ်ႈမၼ်း ပဵၼ်တွၼ်ႈပဵၼ်တွၼ်ႈၶႃႈ။ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇပူၵ်းပွင်ပၢႆးမၢၵ်ႈမီးလႄႈ ၵၢၼ်ၵႃႉ တီႈၼႂ်းမိူင်းထႆး လႆႈဢွၵ်ႇမႃးလၢတ်ႈဝႃႈ ပိူဝ်ႈတႃႇတေႁႄႉၵင်ႈလွင်ႈလွမ်ႁဵတ်းတၢင်းသၢင်ႈ ဢၼ်ဢမ်ႇၸွမ်းပၵ်းပိူင်မၢႆမီႈၼၼ်ႉသေ တေတိူဝ်းၶဵင်ႈၶႅင်ၵူတ်ႇထတ်းႁၢဝ်ႈႁႅင်းၵႂႃႇ တႄႇဝၼ်းထီႉ 1 လိူၼ်ထူၼ်ႈ 4 ပီ 2026 ၼႆႉၼႆဢေႃႈ။ သိုပ်ႇၼႆႉၵႂႃႇတႄႉၵေႃႈ ၼႂ်းၶွမ်ႇပၼီႇလႂ် ႁူင်းၵၢၼ်ႁူင်းငၢၼ်းလႂ် ဢမ်ႇၼၼ်ၵေႃႈ ၵၢၼ်ၵႃႉၵၢၼ်ၶၢႆ တီႈလႂ်သေဢမ်ႇဝႃႈၶႃႈ ပေႃးဝႃႈမီးပီႈၼွင်ႉၵူၼ်းထႆး ႁူမ်ႈလူင်းတိုၼ်းၸွမ်း ပေႃးဝႃႈၼႆၸိုင်ၼႆ တေလႆႈမီးသၢၵ်ႈသေႇလၵ်းထၢၼ် ၽိုၼ်လိၵ်ႈၽိုၼ်လၢႆး ယိုၼ်ယၼ်ၸိူင်ႉၼႆဢေႃႈ။ တူဝ်ယၢင်ႇမၼ်း မိူၼ်ၼင်ႇမိူဝ်ႈၵႃႈၵွၼ်ႇပူၼ်ႉမႃးၼေႃႈ ပေႃးဝႃႈ ပိုတ်ႇၶွမ်ႇပၼီႇႁႃႉ ပိုတ်ႇသႅင်ႇပိုတ်ႇလၢၼ်ႉႁႃႉၼႆ ပိူၼ်ႈၵေႃႈတေဢဝ်ၸိုဝ်ႈပီႈၼွင်ႉၵူၼ်းထႆးၼႆႉၼေႃႈ မႃးပိုတ်ႇပၼ် မႃးဢွၵ်ႇၸိုဝ်ႈဢွၵ်ႇသဵင်ပၼ်ႁေ ဢၼ်ႁဵတ်းၵၢၼ်ဢၼ်ၵဵဝ်ႇတၢင်းၼႂ်းမၼ်းၼႆႉတႄႉၵေႃႈ ႁႂ်ႈပဵၼ်ၵူၼ်းၼွၵ်ႈမိူင်းႁဵတ်းၼၼ်ၼႃႇၼႃႇ။ ဢေႃႈ မိူဝ်ႈလဵဝ်ပိူၼ်ႈၵေႃႈ ၸွမ်းႁူႉဝႃႈ မၼ်းမီးလွင်ႈႁဵတ်းတၢင်းသၢင်ႈၸိူင်ႉၼႆ ဢၼ်ထႆးၶဝ်တေႁွင်ႉဝႃႈ ၼေႃႇမိၼီႇ ႁဵတ်းၼႆဢေႃႈ။ သိုပ်ႇၼႆႉၵႂႃႇ ၼင်ႇႁိုဝ်တေဢမ်ႇပဵၼ်ၸိူင်ႉၼၼ်ၼၼ်ႉၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် တေတိူဝ်းထတ်း ပွင်ႇဝႃႈ ပေႃးဝႃႈပိုတ်ႇၶွမ်ႇပၼီႇ ပိုတ်ႇသႅင်ႇပိုတ်ႇလၢၼ်ႉၼႆၵေႃႈ မၼ်းတေလႆႈပဵၼ်လွင်ႈတီႈႁူမ်ႈလူင်းတိုၼ်းၸွမ်းၵၼ် ဢၼ်တႄႉတႄႉမၼ်း ဢမ်ႇၸႂ်ႈလႆႈဝႃႈ ဢွၵ်ႇၸိုဝ်ႈဢွၵ်ႇသဵင် ၸွႆႈထႅမ်ပၼ် ၵူၼ်းယၢၼ်မိူင်းၵႃႈၼၼ်ႉၵူၺ်းၼႆၶႃႈ။ ၵမ်းၼႆႉ မႃးထႅင်ႈတွၼ်ႈၼိုင်ႈၶႃႈ။ သင်ႁူပ်ႉထူပ်းႁၼ်ဝႃႈ မီးလွင်ႈႁဵတ်းတၢင်းသၢင်ႈဢၼ်လီထၢင်ႇထိူမ် ပေႃးဝႃႈၼႆၵေႃႈ တေသူင်ႇသဵၼ်ႈၸိုဝ်ႈလၢႆးၸိုဝ်ႈၼႆႉၵႂႃႇၸူးတီႈ CIB။ ၵမ်းၼႆႉ CIB ၶဝ်ၵေႃႈတေထတ်းလွင်ႈတၢင်းလၢႆးႁူဝ်ယွႆႈယႅမ်ႈမၼ်းၵႂႃႇ။ သင်ၵူတ်ႇထတ်းႁူပ်ႉထူပ်းႁၼ်ဝႃႈ မီးလွင်ႈႁဵတ်းတၢင်းသၢင်ႈဢၼ်ၽိတ်းပၵ်းပိူင်မၢႆမီႈ ဢမ်ႇၼၼ်ၵေႃႈ ပၼ်ၶေႃႈမုၼ်းဢၼ်ၽိတ်း မိူၼ်ၸိူင်ႉဝႃႈ လႅၼ်ပၼ်ၶေႃႈမုၼ်းဝႃႈ သင်ဝႃႈၸိူင်ႉၼႆသမ်ႉ တေၸၢင်ႈၺႃးတူတ်ႈတၢမ်ႇၶွၵ်ႈ 3 ပီ မႂ်ငိုၼ်း 100,000 တေႃႇထိုင် 1 လၢၼ်ႉဝၢတ်ႇ ဢမ်ႇၼၼ်ၵေႃႈ တင်းတၢမ်ႇၶွၵ်ႈလႄႈ တၢမ်ႇမႂ်ငိုၼ်း ၸိူင်ႉၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ ပိုၼ်ႉတီႈတီႈလႂ် ဢၼ်ပိူၼ်ႈတေတိူဝ်းၶဵင်ႈၶႅင်ထတ်းၼၼ်ႉၼႆၵေႃႈ တေပဵၼ်တီႈ ၽူးၵဵတ်ႉ၊ ၶျူၼ်းပူႇရီႇ၊ ၵဵင်းမႂ်ႇ၊ သုရၢတ်ႉထႃးၼီး၊ ၼင်ႇတီႈၵေႃႇသမုၺ်၊ ၵေႃႇၽၵ်းငၢၼ်း၊ ထီႉႁႃႈတႄႉၵေႃႈ ပဵၼ်တီႈၵပီႇၼႆၶႃႈဢေႃႈ။ ပိူင်မႂ်ႇဢၼ်ဢွၵ်ႇမႃးၼႆႉ မၼ်းတေၸၢင်ႈတိူဝ်ႉၶိုၵ်ႉၽႂ်ၼႆၵေႃႈ တိူဝ်ႉၶိုၵ်ႉတေႃႇၵူၼ်းသထေးၶဝ် တီႈမီးငိုၼ်းမီးတွင်း ယဝ်ႉၵေႃႈ ၶႂ်ႈႁဵတ်းပၢႆးမၢၵ်ႈမီး ပေႃးယဝ်ႉၵေႃႈ ၵႂႃႇၸၢင်ႈပီႈၼွင်ႉၵူၼ်းထႆး ဢမ်ႇၼၼ်ၵေႃႈ ၵႂႃႇၸူဝ်းပီႈၼွင်ႉၵူၼ်းထႆး ဢၼ်ပဵၼ်ၵူၼ်းႁူႉၸၵ်းႁႃႉသင်ႁႃႉ မႃးဢွၵ်ႇၸိုဝ်ႈဢွၵ်ႇသဵင်ပၼ်ႁေၵေႃႈ ႁဵတ်းၵၢၼ်ၵႃႉၵၢၼ်ၶၢႆ ႁဵတ်းၵၢၼ်ပၢႆးမၢၵ်ႈမီး။ ပေႃးယဝ်ႉၵေႃႈ တိူဝ်ႉၶိုၵ်ႉပႃးပီႈၼွင်ႉၵူၼ်းထႆး ဢၼ်ႁပ်ႉၸၢင်ႈပိုတ်ႇၶွမ်ႇပၼီႇ ပိုတ်ႇႁူင်းၵၢၼ်ႁူင်းငၢၼ်းပၼ်ၵူၼ်းၼွၵ်ႈမိူင်း။ လိူဝ်ႁဵတ်းၼၼ်ၵေႃႈ တိူဝ်ႉပႃးပီႈၼွင်ႉႁႅင်းၵၢၼ် တီႈဢၼ်ဢဝ်ၸိုဝ်ႈပီႈၼွင်ႉၵူၼ်းထႆး ဢမ်ႇၼၼ်ၵေႃႈ ၵူၼ်းႁူႉၸၵ်းၵႂႃႇ သင်ဝႃႈၸိူင်ႉၼႆ မႃးႁႂ်ႈဢွၵ်ႇၸိုဝ်ႈဢွၵ်ႇသဵင် ပိုတ်ႇသႅင်ႇပိုတ်ႇလၢၼ်ႉပၼ်ႁေၵေႃႈ လွမ်ၵႃႉလွမ်ၶၢႆ ၶၢႆၽၵ်းယိူဝ်ႈၼၢင်းၶဵဝ် ၶၢႆႁၢင်ႈဝႃႈ သင်ဝႃႈၸိူင်ႉၼႆၼႆႉၼႆၶႃႈၼေႃႈ။ တေၸၢင်ႈမီးၽွၼ်းတုမ်ႉယွၼ်ႈတေႃႇၵူၼ်းၸိူဝ်းၼႆႉ ၵွပ်ႈၼၼ် ႁႂ်ႈလႆႈသတိၵၼ်ၼႆဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းမိူဝ်ႈလဵဝ်ၼႆႉၶႃႈၼႃႇ လိူဝ်သေဝႃႈပိူၼ်ႈထတ်းၸိူင်ႉၼႆပႃးယဝ်ႉၵူၺ်းဢမ်ႇၵႃး ပိူၼ်ႈသမ်ႉတေထတ်းပႃးထႅင်ႈ တွၼ်ႈငိုၼ်းၶဝ်ႈႁဵတ်းၼႆၼႆႉ ၼႂ်းပီၼႆႉၵူၺ်းဢမ်ႇၵႃးၼႃႇ ပိူၼ်ႈတိူဝ်းၶဵင်ႈၶႅင်ထတ်းပႃးလွင်ႈငိုၼ်းၶဝ်ႈ။ သင်ၸိူဝ်ႉၼင်ႇဝႃႈ ၼႂ်းပၢၼ်ယဵၼ်းငိုၼ်းႁဝ်းၶႃႈၼၼ်ႉ မီးငိုၼ်းၶဝ်ႈၼမ်လိူဝ်သေ 3000 ပွၵ်ႈတေႃႇပီ ဢမ်ႇၼၼ် ပႅတ်ႇပွၵ်ႈတေႃႇ 1 ဝၼ်း လႄႈ မီးငိုၼ်းၶဝ်ႈ 400 ပွၵ်ႈတေႃႇပီ ပေႃးယဝ်ႉၵေႃႈ မီးငိုၼ်းတၢင်းၼမ်မၼ်း 2 လၢၼ်ႉၶိုၼ်ႈၼိူဝ် ပေႃးဝႃႈၼႆၵေႃႈ တၢင်းၾၢႆႇပၢၼ်ၶဝ်ၼၼ်ႉ တေသူင်ႇၶေႃႈမုၼ်းၵႂႃႇၸူးၾၢႆႇၶွၼ်ႇၶဝ် ဢေႃႇတူဝ်ႇမႅတ်ႉတိၵ်ႉ ႁဵတ်းၼႆၼေႃႈ။ ၵမ်းၼႆႉ ၾၢႆႇၶွၼ်ႇၶဝ်ၵေႃႈမႃးထတ်း ပေႃးဝႃႈထတ်းၵႂႃႇထတ်းမႃးၵေႃႈ တေတူၺ်းဝႃႈ ငိုၼ်းၼႆႉ လုၵ်ႉတီႈလႂ်မႃး ၵူၼ်းၵေႃႉၼႆႉၼႆႉ ႁဵတ်းၵၢၼ်ဢီႈသင် ၸႂ်ႉဝတ်းဝႆႉဢီႈသင် ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ဢေႃႈ ဢၼ်ၼႆႉၵေႃႈ ပဵၼ်တွၼ်ႈပၵ်းပိူင်မၢႆမီႈ ႁဵတ်းၼႆၼႃႇ။ ပေႃးဝႃႈႁဝ်းၶႃႈမႃးတူၺ်းႁႅင်းလႄႈ မၼ်းတိူဝ်ႉၶိုၵ်ႉတေႃႇသထေးၶဝ်လႃႇ ပေႃးဝႃႈၼႆၸိုင်ၼႆ မၼ်းတေမီးပီႈၼွင်ႉမၢင်ၸိူဝ်းၶႃႈၼေႃႈ ပိူၼ်ႈၵေႃႈမီးငိုၼ်းမီးတွင်းၼမ်ၼႃႇ တႃႇတေၵႂႃႇႁဵတ်းၵၢၼ်ပိူၼ်ႈဝႃႈသင်ဝႃႈၸိူဝ်းၼႆႉ ပိူၼ်ႈၵေႃႈဢမ်ႇၶႂ်ႈႁဵတ်းယဝ်ႉၼၼ်ႉၼႃႇ။ ပိူၼ်ႈၵေႃႈသမ်ႉၶႂ်ႈႁဵတ်းၵၢၼ်ပၢႆးမၢၵ်ႈမီး ပဵၼ်ၶွင်တူဝ်ၸဝ်ႈၵဝ်ႇၸိူင်ႉၼႆ တႃႇတေႁဵတ်းလႆႈႁၢမ်ႈ ပေႃးပဵၼ်ၵူၼ်းၼွၵ်ႈမိူင်းၼႆ မၼ်းဢမ်ႇၸၢင်ႈပိုတ်ႇသႅင်ႇပိုတ်ႇလၢၼ်ႉႁင်းၵူၺ်းၼၼ်ႉၼႃႇၼေႃႈ။ ၵေႃႈလႆႈၵႂႃႇပိုင်ႈဢိင်ၸႂ်ယႂ်ႇၵူၼ်းဢၼ်မီးဝတ်းဝႆႉထႆး ဢမ်ႇဝႃႈတေပဵၼ်ၵူၼ်းႁူႉၸၵ်းႁႃႉ ပီႈၼွင်ႉႁႃႉ မၢင်ၸိူဝ်းၵေႃႈၵႂႃႇၸၢင်ႈပိူၼ်ႈ ႁေ မႃးၶပ်းၶိုင် ပိုတ်ႇလၢၼ်ႉပၼ် လၢၼ်ႉၼၼ်ႉတႄႉၵေႃႈ ပိုတ်ႇထုၵ်ႇမႅၼ်ႈၸွမ်းၼင်ႇပၵ်းပိူင်မၢႆမီႈၶႃႈၼႃႇ။ ဢေႃႈ ၵူၺ်းၵႃႈဝႃႈ မိူဝ်ႈၽွင်းတီႈႁဵတ်းၵၢၼ်ႁဵတ်းငၢၼ်းယူႇတီႈၼႂ်းသႅင်ႇလၢၼ်ႉၼၼ်ႉ ၵူၼ်းၵဵဝ်ႇ ၵူၼ်းၸတ်းၵၢၼ် သမ်ႉပဵၼ်ၵူၼ်းယၢတ်ႇမိူင်းတင်းသဵင်ႈ။ မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉ ၽႂ်လႂ်ၵေႃႈဢမ်ႇႁူႉၶႃႈလႄႈၼေႃႈ ဝႃႈပိူၼ်ႈတေထတ်းၸိူင်ႉၼႆၼႆ သမ်ႉဢဝ်ဢၼ်ပဵၼ်မၢႆပၢၼ်ႇ QR ၶူတ်ႉ ငိုၼ်းၶွင်ႁႅင်းၵၢၼ်ၼႆႉ ၵူၼ်းၼွၵ်ႈမိူင်းၼႆႉ ပဵၼ်ၵူၼ်းႁပ်ႉငိုၼ်းပႃးၸိူင်ႉၼႆ။ ပေႃးဝႃႈမၼ်းမီးငိုၼ်းၶဝ်ႈၼမ်ႁႅင်းၼႆၵေႃႈ ၵေႃႈဢမ်ႇသင်ႇထုၵ်ႇၵေႃႈ ၸၢင်ႈၺႃးတၢင်းၾၢႆႇပၢၼ်ၶဝ်ၼႆႉ သူင်ႇၶေႃႈမုၼ်းၵႂႃႇၸူးၾၢႆႇၶွၼ်ႇလႆႈၼႆ။ ဢၼ်ၼႆႉ ၶႂ်ႈယွၼ်းႁႂ်ႈပီႈၼွင်ႉၶႃႈၶဝ် ၾၢင်ႉသတိၵၼ်ၶႃႈၼေႃႈ။ မိူဝ်ႈတႄႇမၼ်းတႄႉၵေႃႈ ဝူၼ်ႉဝႃႈဢမ်ႇပဵၼ်သင်ၼႆ ပိူၼ်ႈသမ်ႉလဵၵ်ႉၵၼ် သၵႅၼ်ႇၸၢႆႇ သၵႅၼ်ႇၸၢႆႇ ႁဵတ်းၸိူင်ႉၼႆ ဢမ်ႇၸႂ်ႈႁႃႉ။ ပၢၼ်ဢီႇလႅၵ်ႉထရူဝ်ႇၼိၵ်ႉ ပၢၼ်ထႅၵ်ႉၼူဝ်ႇလူဝ်ႇၵျီႇၼႆႉ မၼ်းၵေႃႈပဵၼ်ၸိူင်ႉၼႆယဝ်ႉၼႆဢေႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈလီၶႃႈၼေႃႈ ႁဝ်းၶႃႈယူႇတီႈလႂ်တၢင်းလႂ်သေဢမ်ႇဝႃႈၼႆ ၵၢၼ်တီႈႁဝ်းၶႃႈႁဵတ်းထုၵ်ႇမႅၼ်ႈၸွမ်းၼင်ႇပၵ်းပိူင်ၼၼ်ႉတႄႉၵေႃႈ လီလိူဝ်သေပိူၼ်ႈယဝ်ႉၼႆၶႃႈ။ ႁဝ်းမႃးတူၺ်းသဵၼ်ႈသၢႆမၢႆဢၼ်ၼႆႉဢိတ်းၼိုင်ႈ။ ပေႃးဝႃႈမႃးတူၺ်းၵူၼ်းတီႈဢၼ်မႃးလူင်းတိုၼ်းႁဵတ်းၵၢၼ်ပၢႆးမၢၵ်ႈမီးတီႈၼႂ်းမိူင်းထႆးၼႆႉ ဢၼ်ၼမ်လိူဝ်သေပိူၼ်ႈတီႈသုတ်းတႄႉၵေႃႈ ပဵၼ်ၶႄႇၶႃႈၼေႃႈ မီးယူႇ 28,000 ပၢႆ 25 ၵေႃႉ။ ထီႉသွင်ၼႆႉပဵၼ်ဢင်းၵိတ်ႉၼႃႇ မီးယူႇ 8,663 ၵေႃႉ။ ထီႉသၢမ်ၼႆႉပဵၼ်ၵျပၢၼ်ႇၼေႃႈ 7,091 ၶႃႈ။ ယဝ်ႉၵေႃႈ ထီႉသီႇၼႆႉပဵၼ်ၾရင်ႇသဵတ်ႈ မီးယူႇ 6,510 ၶႃႈ။ ထီႉႁႃႈၼႆႉပဵၼ်ရတ်ႉသျႃး 6,411 ၼေႃႈ။ ပေႃးယဝ်ႉၵေႃႈ ဢိၼ်းတီးယႃး 6,050၊ သိင်ႇၵပူဝ်ႇ 5,908၊ ဢမေႇရိၵၢၼ်ႇ 4,686၊ မလေးသျႃး 3,841၊ ၵျႃႇမၼီႇ 3,733၊ ၵူဝ်းရီးယႃးၸၢၼ်း 3,714၊ ဢေႃႉသထရေးလီးယႃး 3,375၊ ထၢႆႇဝၢၼ်ႇ 2,529၊ မိူင်းႁူမ်ႈတုမ် 2,494၊ ဢိတ်ႇသရေး 2,100၊ ယဝ်ႉၵေႃႈ တၢင်ႇၶိူဝ်းတၢင်ႇမိူင်းထႅင်ႈ မီးထႅင်ႈယူႇမွၵ်ႈ 22,886 ႁဵတ်းၼႆဢေႃႈ။ လွင်ႈတၢင်းတီႈဢၼ်ၽူႈမီးပုၼ်ႈၽွၼ်းၶဝ် တေၶဵင်ႈၶႅင်ထတ်းၼႆႉတႄႉၵေႃႈ မိူၼ်ၸိူင်ႉၼင်ႇ ၵူၼ်းမၢင်မိူင်းၼႆႉ ၶဝ်ယိပ်းဝႆႉ ဝတ်းဝႆႉဝီႇသႃႇၼႆႉ သမ်ႉပဵၼ်တွၼ်ႈတႃႇႁဵတ်းၵၢၼ်မဵဝ်းၼိုင်ႈ ၵူၺ်းၼႃႇဝႃႈ သမ်ႉမႃးႁဵတ်းၵၢၼ်ပၢႆးမၢၵ်ႈမီးႁႃႉသင်ႁႃႉ လႄႈၸိူဝ်းၼႆႉၶႃႈ။ ပေႃးယဝ်ႉၵေႃႈ ထႅင်ႈဢၼ်ၼိုင်ႈ တွၼ်ႈတႃႇပီႈၼွင်ႉႁႅင်းၵၢၼ် တီႈဢၼ်ႁဵတ်းၵၢၼ်တူဝ်ၸဝ်ႈၵဝ်ႇဝႆႉယူႇယဝ်ႉ သေၵေႃႈ သမ်ႉၶႂ်ႈလွမ် ၽုၺ်ႇသႅင်ႇၽုၺ်ႇလၢၼ်ႉ ၶၢႆၶူဝ်းၶွင်ၼႆၼေႃႈ ဢဝ်ၸိုဝ်ႈပီႈၼွင်ႉၵူၼ်းထႆးၶဝ် မႃးဢွၵ်ႇၼႃႈပၼ်လႄႈ ၸိူဝ်းၼႆႉၵေႃႈ ႁႂ်ႈလႆႈသတိၶႃႈၼေႃႈ။ မိူဝ်ႈၵူႈပွၵ်ႈတႄႉၵေႃႈ ဝူၼ်ႉဝႃႈ ပေႃးဝႃႈမီးၵူၼ်းထႆးမႃးဢွၵ်ႇၼႃႈဢွၵ်ႇတႃပၼ် မႃးလူင်းၸိုဝ်ႈလူင်းႁၢင်ႈပၼ်တႄႉ မၼ်းပဵၼ်သင် ပိူၼ်ႈဢမ်ႇႁူႉလေႃႇၼေႃႈ ႁဵတ်းၼႆၼႃႇ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉ ၽူႈမီးပုၼ်ႈၽွၼ်းၶဝ်ၼႆႉ ပိူၼ်ႈႁူမ်ႈမိုဝ်းၵၼ် လၢႆပႃႈလၢႆၾၢႆႇၶႃႈၼေႃႈ ပႃးၸဵမ်ၵူၼ်းဝၢၼ်ႈႁဵတ်းၼႆၶႃႈၼႃႇ။ ပီႈၼွင်ႉၶႃႈ ဝူၼ်ႉတူၺ်းၶႃႈလေႃႇ ပေႃးဝႃႈၵူၼ်းဝၢၼ်ႈယူႇဝၢၼ်ႈလဵဝ်ၵၼ် ပိူၼ်ႈႁၼ်ယူႇတႃႇသေႇၼႆ ပိူၼ်ႈၵေႃႈတေႁူႉၶေႃႈမုၼ်းမၼ်းၶႃႈၼေႃႈ ဝႃႈ ၵူၼ်းၵေႃႉၼႆႉၼႆႉ မၼ်းပဵၼ်ႁႅင်းၵၢၼ်ၸႂ်ႁႃႉ ႁဵတ်းသင်လႄႈ ႁၼ်မၼ်းယူႇသႅင်ႇယူႇလၢၼ်ႉယူႇၵူႈဝၼ်း မိူၼ်ၸဝ်ႈသႅင်ၸဝ်ႈႁၢင်ႈလီလီၼႆ ပေႃးပိူၼ်ႈတိူင်ႇလၢတ်ႈၵေႃႈ ဢမ်ႇသင်ထုၵ်ႇၵေႃႈ ၸၢင်ႈၺႃးထတ်းၼႆၼၼ်ႉၶႃႈဢေႃႈ။ ဢေႃႈၶႃႈ ထွမ်ႇၸိူင်ႉၼႆယဝ်ႉၵေႃႈ ယႃႇပေတူၵ်းၸႂ်ႁႅင်းၼင်ႇၵဝ်ႇၶႃႈၼေႃႈ။ ၵေႃႈမႃးပၢႆးၼႄပၼ်ပီႈၼွင်ႉႁဝ်းၶဝ် ႁႂ်ႈလႆႈႁူႉဝႆႉ ယဝ်ႉၵေႃႈၾၢင်ႉဝႆႉ ႁဵတ်းၸိူင်ႉၼၼ်ၵူၺ်းၼႆ။ မိူဝ်ႈလဵဝ်ၼႆႉ ဢၼ်ပိူၼ်ႈႁၢမ်ႈႁၼ်ဝႃႈၸိူင်ႉႁိုဝ်ၼႆ မိူၼ်ၼင်ႇၵူၼ်းမိူင်းႁူမ်ႈတုမ်ၼႆႉ မၼ်းၼမ်ၼႆဝႃႈ ၵူၺ်းၼႃႇဝႃႈ မၢင်ၸိူဝ်းသမ်ႉယိပ်းဝႆႉဝႂ်ႁႅင်းၵၢၼ်ၼႃႇ ဢေႃႈ ဝႂ်ႁႅင်းၵၢၼ်ႁႃႉၵေႃႈ ႁၢမ်ႈလွမ်ၵႃႉလွမ်ၶၢႆ လွမ်ၽုၺ်ႇသႅင်ႇၽုၺ်ႇလၢၼ်ႉႁဵတ်းၼႆၶႃႈဢေႃႈ။ မၼ်းတေမီးၽဵၵ်ႉဢၼ်ၼိုင်ႈ ပဵၼ်လွင်ႈတူင်ႉၼိုင်ၶွင်ပီႈၼွင်ႉၵူၼ်းထႆးၶဝ် ၸိုဝ်ႈၶဝ်ၼႆႉႁွင်ႉဝႃႈ ထႆးဢမ်ႇယိူၼ်ႉႁဵတ်းၼႆၼေႃႈ။ ဢၼ်ၼႆႉၶဝ်ပၵ်းတႃတူၺ်းၼႃႇ ၶႃႈႁဝ်းၵေႃႈ ၵႆႉၵႂႃႇတူၺ်းၶၢဝ်ႇငၢဝ်းပိူၼ်ႈၶႃႈၼေႃႈ။ ဢမ်ႇဝႃႈတေပဵၼ်ႁဵတ်းၵၢၼ်ၶၢႆတၢင်းၵိၼ်တၢင်းယမ်ႉႁႃႉ ၵႃႉၶၢႆတၢင်းဢွၼ်ႊလၢႆႊႁႃႉ ယဝ်ႉၵေႃႈပဵၼ်ၼၢႆးၼႃႈပွႆးၸႃး ၵူၼ်းႁပ်ႉသူင်ႇၵူၼ်းလႄႈ ၸိူဝ်းၼႆႉ ၶဝ်ပၵ်းတႃပႂ်ႉတူၺ်းၶႃႈၼႆႉၼႃႇ။ ၸိုဝ်ႈၽဵၵ်ႉၶဝ်တႄႉၵေႃႈ တေတႅမ်ႈဝႃႈ ต่างด้าวทำอะไร ၼႆၶႃႈဝႃႈ။ ပေႃးဝႃႈပီႈၼွင်ႉၶႃႈ ၶႂ်ႈတူၺ်းၶႂ်ႈယၢင်ႇၼႆၵေႃႈ ၵႂႃႇတူၺ်းလႆႈၼႆၶႃႈဢေႃႈၼေႃႈ။ ၵွပ်ႈၼၼ်လႄႈ ယွၼ်းႁႂ်ႈၵူႈၵေႃႉ ယူႇလီလွတ်ႈၽေးၵၼ် ၾၢင်ႉယူႇၾၢင်ႉၵိၼ်ၵၼ်ၼမ်ၼမ်ၶႃႈၼေႃႈ။ မႂ်ႇသုင်ၶႃႈ။